ငဝ်းတူင်ႉဢၼ်ၼႆႉၵေႃႈ ၶဝ်တေမႃးလၢတ်ႈထိုင်လွင်ႈထီသၢမ်တူဝ်ၼႆၶႃႈဢေႃႈ။ ထီၼႆႉမၼ်းပဵၼ်ၵၢၼ်တေႃႇလွင်းၼႆၶႃႈၼေႃႈ။ သိုဝ်ႉၼမ်ၵေႃႈသုမ်းၼမ် သိုဝ်ႉဢေႇၵေႃႈသုမ်းဢေႇ ပေႃးဢမ်ႇသိုဝ်ႉသေဢိတ်းၵေႃႈသမ်ႉသေလၢႆ သိုဝ်ႉသေဢမ်ႇတိူဝ်ႉသေဢိတ်း ယိင်ႈၶႅၼ်းသေလၢႆၼႆၶႃႈၼေႃႈ။ မိူဝ်ႈသိုဝ်ႉဢိတ်းၼိုင်ႈသေတိူဝ်ႉ သမ်ႉဝႃႈတႃႉၵဝ်သိုဝ်ႉၼမ်ၼမ်လႃႈ ၽိူဝ်ႇသိုဝ်ႉၼမ်သေဢမ်ႇတိူဝ်ႉ သမ်ႉဝႃႈတႃႉၵဝ်ယႃႇပေသိုဝ်ႉလႃႈၼႆၵေႃႈဝႃႈၼႆၶႃႈၼေႃႈ။ မၢင်ၵေႃႉတင်ႈၸႂ်ဝႆႉဝႃႈ ပၢတ်ႈၼႃႈၼႆႉတေဢမ်ႇသိုဝ်ႉယဝ်ႉၼႆၵေႃႈမီး။ ၽိူဝ်ႇၸမ်ဝၼ်းဢွၵ်ႇမၼ်းမႃး လိူၼ်ၵႂႃႇႁၼ် ဢၼ်ပိူၼ်ႈဝႃႈ ၵူၼ်းလုၵ်ႈဝၼ်းၼႆႉ တေမီးသုၼ်ႇမီးလၢပ်ႈဝႃႈ သမ်ႉပေႃးၶႂ်ႈသိုဝ်ႉၼႃႇယဝ်ႉ။ ပၢတ်ႈၼႃႈယဝ်ႉပၢတ်ႈၼႃႈထႅင်ႈယူႇတိၵ်းတိၵ်း ဝႃႈတေဢမ်ႇသိုဝ်ႉ ယၢပ်ႇၼႃႇတႃႇတေတိုတ်ႉမၼ်းၼႆၶႃႈၼေႃႈ ထီသၢမ်တူဝ်ၼႆႉ။ လွင်ႈတႄႉမၼ်းယဝ်ႉ ၵူၼ်းၶဝ်သိုဝ်ႉထီၼၼ်ႉ ဢမ်ႇၸႂ်ႈဝႃႈၶဝ်ပဵၼ်ၵူၼ်းယွင်ႇထီၼႆၶႃႈၼေႃႈ။ ပဵၼ်ယွၼ်ႉၶဝ်ယုမ်ႇယမ်ၸွမ်းလွင်ႈၼွၼ်းၾၼ်ၶဝ်ဝႃႈ ပေႃးဝၼ်းၼိုင်ႈၶဝ်တေတိူဝ်ႉယူႇၼႆၵူၺ်းၼႆၶႃႈဢေႃႈ။ လႄႈၶဝ်ၵေႃႈယုမ်ႇယမ်ဝႃႈ လွင်ႈသိုဝ်ႉထီၼႆႉ တေႁဵတ်းႁႂ်ႈၸၢတ်ႈပၢၼ်ၶဝ်လႅၵ်ႈလၢႆႈၼႆၶႃႈဢေႃႈ။ မၢင်ၵေႃႉၵေႃႈ မၼ်းၵေႃႈတေပဵၼ်ၸိူင်ႉၼၼ်တႄႉၼင်ႇၵဝ်ႇဢိူဝ်ႈၼႃႇ။ မိူဝ်ႈၵွၼ်ႇၶဝ်ယၢမ်ႈမီးငိုၼ်းၵဵပ်းၼမ် မိူဝ်ႈလဵဝ်ၶဝ်ဢမ်ႇမီးငိုၼ်းၵဵပ်းသင်ယဝ်ႉၼႆၶႃႈဢေႃႈ။ ၵွၼ်ႇထီတေဢွၵ်ႇၼႆ ႁႂ်ႈဝႆႉၸႂ်လီလီသေပႂ်ႉထွမ်ႇ ပေႃးဝႃႈဢမ်ႇတိူဝ်ႉမႃး တေဢမ်ႇလႆႈသေလၢႆသေ ယွမ်းႁပ်ႉမၼ်းလႆႈ။ ယဝ်ႉၵေႃႈ ၵွၼ်ႇထီတေဢွၵ်ႇၼႆ ယႃႇပေလိုမ်းၽိုၵ်းလီၸႂ်ပႂ်ႉထႃႈ ပေႃးဝႃႈတိူဝ်ႉမႃး တေဢမ်ႇလႆႈသုမ်းၼႃႇသေပဵၼ်လူမ်းၼႆၶႃႈဢေႃႈ။ ပေႃးဝႃႈတေလၢတ်ႈထိုင်လွင်ႈတႄႉမၼ်းၼႆ ထီၼႆႉမၼ်းပဵၼ်ၵၢၼ်တေႃႇလွင်းၼႆၶႃႈၼေႃႈ။ ပေႃးဝႃႈၽႂ်ယိူၼ်ႉလႆႈၵေႃႈယိူၼ်ႉ ပေႃးဝႃႈၽႂ်ဢမ်ႇယိူၼ်ႉလႆႈၵေႃႈသိုဝ်ႉၼႆၶႃႈၼေႃႈ။ ၵူၺ်းၵႃႈယၢပ်ႇၼႃႇ တႃႇႁဝ်းတေတိူဝ်ႉမၼ်းထီၼႆႉ ႁဝ်းမီးသၢမ်တူဝ် ပိူၼ်ႈမီး 999 တူဝ်ၼႆၶႃႈဢေႃႈ။ လူင်းတိုၼ်းလၢင်းၸွမ်းထီၼႆႉ ပေႃးဝႃႈတိူဝ်ႉသေမီးမႃးၵေႃႈ ၵမ်ႈဢွၼ်ႇၼိုင်ႈၵူၺ်းၼႆၶႃႈၼေႃႈ။ ၵူၺ်းၵႃႈ ပေႃးဝႃႈဢမ်ႇတိူဝ်ႉမႃးတႄႉ ၽၢၼ်ၵႂႃႇႁိုင်ၼႃႇၼႆၶႃႈဢေႃႈ။ မၢင်ၵေႃႉသမ်ႉပၢႆဝႃႈ လူင်းတိုၼ်းလၢင်းမၼ်း 10,000 ၵူၺ်း လႆႈမႃးၶိုၼ်း 600,000 လိူဝ်သေသိုဝ်ႉထီၼႆႉ ဢမ်ႇမီးသင်ယဝ်ႉၼႆၵေႃႈဝႃႈၼႆၶႃႈၼေႃႈ။ ႁဝ်းဢမ်ႇၵိုင်ႇလီဢဝ်တၢင်းမုင်ႈမွင်းႁဝ်း ၵႂႃႇၽၢၵ်ႇဝႆႉတီႈဝၼ်းထီႉ 1 လႄႈဝၼ်းထီႉ 16 ၼႆၶႃႈၼေႃႈ။ ႁဝ်းၵိုင်ႇလီဢဝ်တၢင်းမုင်ႈမွင်း ၽၢၵ်ႇဝႆႉတီႈသွင်ၶႅၼ်မိုဝ်းႁဝ်း တေႁဵတ်းၸိူင်ႉႁိုဝ် ၼင်ႇႁိုဝ်တေမီးငိုၼ်းၶဝ်ႈလၢႆတၢင်းသေ ၸဵဝ်းပူၼ်ႉတၢင်းၽၢၼ်ၼႆၶႃႈဢေႃႈ။ လႄႈၼႆႉၵေႃႈပဵၼ်ငဝ်းတူင်ႉၶႃႈ မႃးလၢတ်ႈၼႄလွင်ႈထီသၢမ်တူဝ်ၼႆၶႃႈၼေႃႈ။ ပေႃးဝႃႈၽႂ်ယိူၼ်ႉလႆႈၵေႃႈယိူၼ်ႉ ပေႃးဝႃႈၽႂ်ဢမ်ႇယိူၼ်ႉလႆႈၵေႃႈသိုဝ်ႉၼႆၶႃႈၼေႃႈ။ ၵူၺ်းၵႃႈယၢပ်ႇၼႃႇ တႃႇႁဝ်းတေတိူဝ်ႉမၼ်းထီၼႆႉ ႁဝ်းမီးသၢမ်တူဝ် ပိူၼ်ႈမီး 999 တူဝ်ၼႆၶႃႈဢေႃႈ။